ႁဝ်းၶႃႈၼႆႉလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ပေႃႈမႄႈႁဝ်းၶႃႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ သေယႃႇသမႃးႁဝ်းၶႃႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ပီႈၼွင်ႉႁဝ်းၶႃႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ပီႈပႂ်ႉၵျွင်းႁဝ်းၶႃႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ပီႈပႂ်ႉႁိူၼ်းႁဝ်းၶႃႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ပီႈပႂ်ႉဝၢၼ်ႈမိူင်းႁဝ်းၶႃႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ သတ်ႉတဝႃႇတင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ တူဝ်မီးၸႂ်တင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ပုၵ်ႉၵူဝ်ႇတင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ တူဝ်မီးၶၼ်ႇထႃႇတင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ၽူႈယိင်းၽူႈၸၢႆးတင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ဢရိယႃႇတင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ပုထုၸိၼ်ႇတင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ၽီတင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ၵူၼ်းတင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ တၵ်ႉၵသတ်ႉတႁဝ်းၶႃႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၵမ်းဝၼ်းၼႆႉ တူဝ်ၸဝ်ႈႁဝ်းသိူဝ်းသႃႇ ပေႇယၢမ်ႇသၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ၼင်ႇၵႃႇဝႃႇမႃး 18 ပႃး ထူပ်းၺႃးၶေႃႈမဵတ်ႉတႃႇ ႁဝ်းၶႃႈၼင်ႇၵၼ် လႆႈသူင်ႇပၼ် ႁႂ်ႈဢၼ်လီတူဝ်ႈၵႂႃႇ ဢသၢၵ်ႈယၢဝ်းၽေးၵၢင်ႉ လွတ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပၢၼ်ႇၼႃႇ ၼင်ႇဢၼ်ႁဝ်းၶႃႈ လႆႈမႃးပူႇၸေႃႇၵၼ်ႇတေႃး တၢမ်လီၽြႃးတြႃးသင်ႇၶႃႇ သူင်ႇမဵတ်ႉတႃႇလီငၢမ်း ၽွၼ်းလီမၼ်းယႂ်ႇၵႂၢင်ႈ တၢင်းမႃးဝၢင်းယိုၼ်ႈၵႂႃႇ ပေႃႈမႄႈသြႃႇၵျေးၸူး ၺႃႇတိၵႃႇသၢႆၶိူဝ်း ပီႈၵူၼ်းၸိူဝ်းႁူမ်ႈလူၺ်ႈ သမ်ႉပုင်ႇၽႃႇပဵၼ်ၶူင်း ၸွတ်ႇပၼ်လူင်းၵူႈလၢပ်ႈ ၵႃႇထႃႇၽြႃးၸၢင်ႈယၢၼ် ယႃႇႁႂ်ႈၵႅၼ်ႇတၼ်းလႂ် ပွမ်သႃႇထုလမ်းလမ်း ၼင်ႇၸဝ်ႈတမ်းလႆႈသဵင်ႈလူၺ်ႈတႃႉ မုၼ်ယႂ်ႇမုၼ်ၼေႃႈ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵျႃႉယဝ်ႉၶႃႈ ပႄႉယဝ်ႉၶႃႈ ၶႅမ်ႉယဝ်ႉၶႃႈ ဢွင်ႇယဝ်ႉၶႃႈ မျၢတ်ႈယဝ်ႉၶႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၽြႃးဢွင်ႇ တြႃးဢွင်ႇ သင်ႇၶႃႇဢွင်ႇ တႃႇၼဢွင်ႇ သီႇလဢွင်ႇ ၽႃႇဝၼႃႇဢွင်ႇ လေႃးၵိယသမ်ႇပတ်ႉတိဢွင်ႇ လေႃးၵုတ်ႉတရသမ်ႇပတ်ႉတိဢွင်ႇ လူတ်ႉငိုၼ်းလူတ်ႉၶမ်းဢွင်ႇ ၶူဝ်းၵႅဝ်ႈၶူဝ်းသႅင်ဢွင်ႇ ႁေႃငိုၼ်းႁေႃၶမ်းဢွင်ႇ ထၢတ်ႈငိုၼ်းထၢတ်ႈၶမ်းဢွင်ႇ ၽြႃးငိုၼ်းၽြႃးၶမ်းဢွင်ႇ ၵျွင်းငိုၼ်းၵျွင်းၶမ်းဢွင်ႇ ဝဵင်းငိုၼ်းဝဵင်းၶမ်းဢွင်ႇ ဝဵင်းသိၼ်ဝဵင်းထမ်းဢွင်ႇ ဝဵင်းၵုသူဝ်ႇဢွင်ႇ ၼိပ်ႉပႃႇၼသိူဝ်းသႃႇ ဢွင်ႇၵတ်းယဵၼ် တေလႆႈႁွတ်ႈၸွတ်ႇထိုင် ၼိပ်ႉပႃႇၼသိူဝ်းသႃႇ ဢမ်ႇၶၢတ်ႇဢမ်ႇၵၢင်ႉၶႃႈယဝ်ႉ။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၽူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၸဝ်ႈၶႃႈ တေႃႇတဝ်ႈႁွတ်ႈ တီႈယွတ်ႈသိူဝ်းသႃႇ ဢမတၼိပ်ႉပႃႇၼ တီႈၵတ်းယဵၼ်သေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။